မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းမွင်ၸႂ်ၼႆၼေႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ ဝၢႆးသေၵေႃႉပဵၼ်ၸဝ်ႈၽူဝ် လူႉသဵင်ႈသၢႆၸႂ်ၵႂႃႇယဝ်ႉ မၼ်းၼၢင်းဢမ်ႇႁူႉဝႃႈ တေလႆႈသိုပ်ႇယူႇၵႂႃႇၸိူင်ႉႁိုဝ်ယဝ်ႉၼႆလႄႈ ထိုင်တီႈႁဵတ်းတီႈလုၵ်ႈဢွၼ်ႇမၼ်းၼၢင်း လူႉသဵင်ႈၵႂႃႇတင်းသွင်ၵေႃႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်တီႈတူဝ်ႇရွၼ်ႇတူဝ်ႇ မိူင်းၶႅၼ်ႇၼႃႇတႃႇ။ မီးၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 27 ပီ မၼ်းၼၢင်းယွမ်းႁပ်ႉဝႃႈ လႆႈႁဵတ်းတီႈလုၵ်ႈၸၢႆးဢွၼ်ႇတင်းသွင်ၵေႃႉ ဝၢႆးလင်သေ ၵေႃႉပဵၼ်ၸဝ်ႈၽူဝ်မၼ်းၼၢင်းၼၼ်ႉ လူႉသဵင်ႈသၢႆၸႂ်ၵႂႃႇ ဢမ်ႇလၢႆဝၼ်းၵူၺ်းၼႆၶႃႈ။ ၸဝ်ႈၽူဝ်မၼ်းၼၢင်းၼၼ်ႉတႄႉၵေႃႈ ဢႃႇယုလႆႈ 72 ပီ လူႉသဵင်ႈသၢႆၸႂ် လူၺ်ႈတၢင်းပဵၼ်ၶႅၼ်ႇသႃႇ မဵတ်ႉလိူတ်ႈၶၢဝ်ၼႆဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းလိူၼ်ထူၼ်ႈ 12 ပီ 2023။ ၵူၺ်းၵႃႈဝႃႈ ဢၼ်မၼ်းၼၢင်းလႆႈဢွၵ်ႇမႃးလၢတ်ႈလႄႈ ယွမ်းႁပ်ႉပဵၼ်တၢင်းၵၢၼ် တေႃႇလုမ်းတႅပ်းတတ်းတြႃးတႄႉၵေႃႈ မိူဝ်ႈဝၼ်းၸၼ် ဝၼ်းထီႉ 17 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ် ပဵၼ်သမ်ႉဝႃႈ ၶၢဝ်းယၢမ်းတေၽၢၼ်ႇပူၼ်ႉမႃးႁိုင်ယဝ်ႉဝႃႈၼႆသေတႃႉ မၼ်းၼၢင်းၵေႃႈယင်းတိုၵ်ႉႁွင်ႉႁွင်ႉႁႆႈႁႆႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ တေလႆႈဝႃႈၸိူင်ႉႁိုဝ် တိူဝ်ႉၸႂ်ယူႇ ၶေႃးၶူမ်ယူႇ ႁဵတ်းၸိူင်ႉၼႆၶႃႈၼႃ။ ႁႄႉလႄႈ မၼ်းၼၢင်းၵေႃႈလၢတ်ႈတီႈလုမ်းတြႃးဝႃႈ မၼ်းၼၢင်းၼႆႉ မႃးႁူဝ်ၸႂ် တေလႆႈဝႃႈ လူႉၵွႆၵူၼ်ႇပင်းယဝ်ႉ ႁဵတ်းၼႆၼေႃႈ။ ဢမ်ႇမီးႁႅင်း ဢမ်ႇမီးယိူင်းမၢႆ ဢမ်ႇႁူႉတေလႆႈသိုပ်ႇယူႇၵႂႃႇၸိူင်ႉႁိုဝ်ၼႆၶႃႈဢေႃႈ။ ဝၢႆးလင်သေ ၸဝ်ႈၽူဝ်မၼ်းၼၢင်း ၽၢတ်ႇမၼ်းၼၢင်းၵႂႃႇယဝ်ႉၵေႃႈ ဢမ်ႇႁူႉတေလႆႈယူႇတေၵိၼ်တေသၢင်ႈၵႂႃႇၸိူင်ႉႁိုဝ်ယဝ်ႉ ပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈ။ မၼ်းၼၢင်းလၢတ်ႈဝႃႈ မိူဝ်ႈၶမ်ႈၶိုၼ်း တီႈဢၼ်မၼ်းၼၢင်းႁဵတ်းတီႈလုၵ်ႈၼၼ်ႉၶႃႈၼႃ မၼ်းၼၢင်းၼႆႉၵေႃႈ တိူဝ်ႉၸႂ် ၶေႃးၶူမ် မွင်ၸႂ်တႄႉတႄႉ သေၵေႃႈ ၸတ်းႁွင်ႈၼႆႉၶႃႈၼႃ မိူၼ်ၸိူင်ႉၼင်ႇ ဢသင်ပဵၼ်ပၢင်မႃႇသႃႇႁႄႉၼႆႉ ဢဝ်ႁၢင်ႈၽူဝ်မၼ်းၼႆႉ မႃးတမ်းဝႆႉသေႁႄႉၼႆႉ ႁႄႉလႄႈ ဢဝ်တင်းမိုဝ်းၼႆႉၶႃႈၼႃ ၵႂႃႇမိပ်ႇတီႈ သူပ်း ယဝ်ႉၵေႃႈ ၶူႈၼင်လုၵ်ႈဢွၼ်ႇၼေႃႈ လုၵ်ႈဢွၼ်ႇၸၢႆးၵေႃႉထီႉၼိုင်ႈၼႆႉ ဢႃႇယုလႆႈ 5 ပီ ထႅင်ႈၵေႃႉၼိုင်ႈသမ်ႉ ဢႃႇယုလႆႈ 4 ပီ ႁႄႉၼႆဢေႃႈ။ မၼ်းၼၢင်းၼႆႉၵေႃႈ ပိုတ်ႇပႃးတင်းၽဵင်းႁေ ႁွင်ႉၽဵင်းၵႂၢမ်းႁေ သင်ႁေ ႁႄႉၼႆၼႃ ႁႂ်ႈလုၵ်ႈဢွၼ်ႇၶဝ်လႆႈထွမ်ႇၽဵင်းထွမ်ႇၵႂၢမ်း လုၵ်ႈဢွၼ်ႇတႄႉ ဢမ်ႇႁူႉႁင်ၼေႃႈ ဢႃႇယုလႆႈ 4-5 ပီၵူၺ်း ႁႄႉၼႆၼၼ်ႉၼႃ။ ၽိူဝ်ႇဝႃႈမၼ်းႁဵတ်းတီႈလုၵ်ႈမၼ်းယဝ်ႉယႃႇယဝ်ႉ ဢမ်ႇၸႂ်ႈႁႃႉ။ ၵမ်းၼၼ်ႉၼႆ မၼ်းၼၢင်းၼႆႉၵေႃႈ ဝႅၼ်ႇတူၵ်းၶႃႈဢေႃႈ ဝႅၼ်ႇတူၵ်းႁိူၼ်းႁႄႉၼႆၼႃ။ ၵူၺ်းၵႃႈဝႃႈ မၼ်းၼၢင်းသမ်ႉဢမ်ႇပဵၼ်သင် လွတ်ႈဢသၢၵ်ႈ ဢမ်ႇပဵၼ်သင်တႄႉၵေႃႈ ဢမ်ႇၸႂ်ႈၵေႃႈ မၼ်းၼၢင်းၼႆႉ ပဵၼ်တုၵ်ႉၶိတႃႉၵႂႃႇ တႄႇဢဝ်ဢႅဝ်လူင်းၼႆႉၵေႃႈ ပဵၼ်ဢမ်ႇႁူႉၼိူဝ်ႉၵႂႃႇႁႄႉၼႆၼႃ။ ဢၼ်တႄႉမၼ်းၼႆႉတႄႉ မၼ်းၼၢင်းမီးယိူင်းဢၢၼ်း မိူၼ်ၸိူင်ႉဝႃႈ ႁဵတ်းတီႈလုၵ်ႈယဝ်ႉၵေႃႈ ႁဵတ်းတီႈတူဝ်မၼ်းၼၢင်း မိူၼ်ၼင်ႇဝႃႈ ႁႂ်ႈသဵင်ႈၵႂႃႇၸွမ်းၵၼ်ႁႄႉၼႆၵႂႃႇ။ ၵူၺ်းၵႃႈဝႃႈ မၼ်းၼၢင်းသမ်ႉဢမ်ႇသဵင်ႈသၢႆၸႂ်ႁႄႉၼႆၼၼ်ႉၼႃ။ မၼ်းၼၢင်းၵေႃႈလၢတ်ႈဝႃႈ မၼ်းၼၢင်းၶၢၼ်ၸႂ်ၼႃ ဢမ်ႇႁူႉတေလႆႈသိုပ်ႇယူႇၵႂႃႇၸိူင်ႉႁိုဝ်ႁႄႉၼႆၼၼ်ႉၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလၢတ်ႈၼႄဝႃႈ ဢိင်ၼိူဝ်မၼ်းၼၢင်းၼႆႉ လူႉသုမ်းၵေႃႉပဵၼ်ၸဝ်ႈၽူဝ်ၵႂႃႇၼႆသေလႄႈ ႁဵတ်းႁႂ်ႈမၼ်းၼၢင်းယွမ်းႁပ်ႉဢမ်ႇလႆႈသေ ပဵၼ်ၵႂႃႇတၢင်းပဵၼ်ၶီႈငဝ်မွင်ၸႂ် ပဵၼ်ၵူၼ်းတီႈဢမ်ႇၵျေႃႇဢမ်ႇဝူၼ်ႉဢမ်ႇသိူဝ်း ဢမ်ႇမီးယိူင်းဢၢၼ်း ဢမ်ႇမီးယိူင်းမၢႆ ထိုင်တီႈ သတိလုတ်ႈႁၢမ်းၵႂႃႇသေ ၵုမ်းထိင်းၸႂ်တူဝ်ၸဝ်ႈၵဝ်ႇဢမ်ႇလႆႈသေၵေႃႈ ပဵၼ်ၵႂႃႇၸိူင်ႉၼၼ်ၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄလွင်ႈတၢင်းပိူင်ပဵၼ်မၼ်းႁဵတ်းၼၼ်ႁႄၵေႃႈ တၢင်းၾၢႆႇလုမ်းတြႃးပိူၼ်ႈၼႆႉၵေႃႈ လူတ်းယွၼ်ႇပၼ် တူတ်ႈတၢမ်ႇႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈၼႄ ၼၢင်းၵေႃႉဢၼ်တီႈႁဵတ်းတီႈလုၵ်ႈၼၼ်ႉၶႃႈၼေႃႈ လၢတ်ႈၼႄထႅင်ႈဝႃႈ မၼ်းၶႂ်ႈထၢမ်ၶိုၼ်းတူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ ဝႃႈ ႁဵတ်းသင်လႄႈ မိူဝ်ႈၽွင်းၼင်ႇၼၼ်ၼႆႉ ဢမ်ႇယွၼ်းတၢင်းၸွႆႈထႅမ်တီႈပိူၼ်ႈ ႁၢင်ႈမိူၼ်ၼင်ႇဝႃႈ ၵိူဝ်းၵုမ်တၢင်ႇၵေႃႉတၢင်ႇၵူၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢေႃႈ ႁဵတ်းသင်လႄႈ သမ်ႉႁဵတ်းၵႂႃႇၸိူင်ႉၼၼ် ႁႄႉလႄႈ မၼ်းၼၢင်းၵေႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၼႆ မၼ်းၼၢင်းၵေႃႈယင်းဝႆႉၸႂ်ဢမ်ႇလႆႈ မိူၼ်ၸိူင်ႉဝႃႈ ၸႂ်ၼႆႉမၼ်းပႆႇၵျေႃႇပႆႇမူၼ်ႈပႆႇသိူဝ်းၼေႃႈ ယင်းတိုၵ်ႉၶေႃးၶူမ်မွင်ၸႂ်ႁႄႉၵေႃႈ ပဵၼ်ၸႂ်တုၵ်ႉၶတုၵ်ႉႁၢင်ႈဝႆႉယူႇ ႁဵတ်းၼႆၼႆၶႃႈ။ ဢေႃႈၶႃႈ ႁႄႉလႄႈ မၼ်းၼၢင်းၵေႃႈဝႃႈ ထိုင်လုၵ်ႈၸၢႆးတင်းသွင်ဝႃႈ ႁၵ်ႉလုၵ်ႈလိူဝ်သေပိူၼ်ႈသုတ်းယဝ်ႉၼႆၶႃႈဝႃႈ ႁၵ်ႉလုၵ်ႈတႄႉတႄႉဝႃႈဝႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉၼႆ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ New York Post ၼႆၶႃႈၼေႃႈ ၶၢဝ်ႇၼိဝ်းယွၵ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ လွင်ႈၼႆႉၼႆႉ လၢႆလၢႆၵေႃႉပိူၼ်ႈၵေႃႈတႅမ်ႈဝႃႈ လီဢီးလူၼႃႇၼၼ်ႉၼႃႇၼေႃႈ လီဢီးလူတႄႉ လီဢီးလူဝႃႈၼႆၶႃႈ။ ၶႂ်ႈႁႂ်ႈၵူႈၵေႃႉတီႈဢၼ်လႆႈထွမ်ႇမႅၼ်ႈၶၢဝ်ႇငၢဝ်းႁူဝ်ၼႆႉၼႆႉၼႆ ႁႂ်ႈႁူႉဝႆႉဝႃႈ ၼႃႈႁေႃတေႃႇႁိူၼ်းၼႆႉ လမ်ႇလွင်ႈလႄႈလွင်ႈယႂ်ႇၼႃႇၼႆၼေႃႈ။ မိူၼ်ၸိူင်ႉၼင်ႇ ပေႃႈမႄႈပီႈၼွင်ႉ ပႃႈဢႃလုင်း လႄႈၸိူဝ်းၼႆႉၼႃႇ ယႃႇပေၶၢတ်ႇလွင်ႈတိတ်းတေႃႇၵပ်းသိုပ်ႇၼႆၶႃႈဢေႃႈ။ ပေႃးဝႃႈမီးလွင်ႈသေလွင်ႈလွင်ႈၵိူတ်ႇၶိုၼ်ႈ ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈဢုပ်ႇတင်းပေႃႈတင်းမႄႈ တင်းပီႈပႃႈၼႃႉဢႃလႆႈႁေၵေႃႈ တေၸၢင်ႈမီးႁႅင်းၸႂ် တေႁဵတ်းႁိုဝ်ၼႆၵေႃႈ မၼ်းတေၸၢင်ႈလႆႈၶပ်ႉၶိုင်ႁေၵေႃႈ ႁဵတ်းၵႂႃႇၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇယၢတ်ႈပီႈၼွင်ႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆ ပိူၼ်ႈၼႆၵေႃႈ တေၸၢင်ႈၸွႆႈထႅမ်ဝႃႈ ပၼ်ႁႅင်းဝႃႈ သင်ဝႃႈၸိူင်ႉၼႆၼေႃႈ။ ၵူၺ်းၵႃႈ သင်ဝႃႈဢမ်ႇမီးၽႂ် ပေႃးဝႃႈၼႆၸိုင်ၼႆ မၼ်းၵေႃႈၸၢင်ႈၵိူတ်ႇၶိုၼ်ႈပဵၼ်ၸိူင်ႉၼႆယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ လူႁၼ်ထိုင်ၸိူင်ႉႁိုဝ်ၽွင်ႈ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈၼႃႇ ၾိင်ႈတၢင်းမိူင်းတၢင်းၼႆႉ လႄႈတင်းမိူင်းႁဝ်းၼႆၵေႃႈ မၼ်းတေပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇတီႈမိူင်းႁဝ်းတႄႉၵေႃႈ ၵူၼ်းၼႆႉပိူၼ်ႈတေၶဝ်ႈဢွၵ်ႇၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃႈမႄႈပီႈၼွင်ႉ ပီႈပႃႈၼႃႉဢႃ ၵႂႃႇလႄႇၵႂႃႇသူႇၸႂ်ၵၼ် ၵိၼ်ၵျေႃႇၵၼ် တွင်ႈတၵ်ႉၵၼ်ႁႄႉၼႆ မၼ်းၵေႃႈၵႆႉၵႆႉၶဝ်ႈဢွၵ်ႇၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတၢင်းၼႆႉၶႃႈၼႃႇ ၵူၼ်းတၢင်းၼႆႉသမ်ႉၼႆ မိူၼ်ၸိူင်ႉမၢင်ၵေႃႉၼႆႉ ပေႃးဝႃႈပိူၼ်ႈတႄႇၼႃႈႁိူၼ်းယဝ်ႉႁႄႉၼႆၼေႃႈ ပိူၼ်ႈၼႆႉၵေႃႈတေယူႇၵၼ် ယူႇႁင်းၵေႃႉလဵဝ်ၵၼ် ႁိူၼ်းၽႂ်ႁိူၼ်းမၼ်း ႁဵတ်းၸိူင်ႉၼႆ။ မိူၼ်ၼင်ႇမၢင်ၵေႃႉပဵၼ်ၽူဝ်မေးၵၼ်ၼႆၼေႃႈ ပိူၼ်ႈၵေႃႈယူႇၵၼ်ၼႆ မီးလုၵ်ႈလၢင်းႁႄႉၵေႃႈယူႇၵၼ် ပေႃႈမႄႈလုၵ်ႈႁႄႉၼႆၼႃႇ ၵႂႃႇႁဵၼ်းၵႂႃႇႁဵတ်းၵၢၼ် ပေႃးမႃးၵေႃႈမႃးယူႇၼႂ်းႁိူၼ်း ႁင်းၽႂ်ႁင်းမၼ်း ပိူၼ်ႈတေဢမ်ႇပေႃးတိတ်းတေႃႇၵပ်းသိုပ်ႇတင်းၵူၼ်းၼွၵ်ႈ မၼ်းၵေႃႈၵႂႃႇလႄႇၵႂႃႇလၢဝ်း ၵႂႃႇထူပ်းၵေႃႉၼၼ်ႉၵေႃႉၼႆႉၼႆ ပိူၼ်ႈၵေႃႈတေဢမ်ႇပေႃးၵႂႃႇပေႃးထူပ်းၵၼ်ႁႄႉၼႆၼေႃႈ။ လိူဝ်သေဝႃႈၵႂႃႇၵပ်းသိုပ်ႇလွင်ႈၵၢၼ်လွင်ႈႁၢင်ၵူၺ်းႁႄႉၼႆၼေႃႈ ပိူၼ်ႈတေၸိူၵ်ႈယူႇ သုၼ်ႇတူဝ်ႁင်းၽႂ်ႁင်းမၼ်းႁႄႉၼႆၼႃႇၼေႃႈ။ မၼ်းၵေႃႈမီးၶေႃႈလီလႄႈ ၶေႃႈယုပ်ႈယွမ်းၸိူင်ႉၼင်ႇဝႃႈၼၼ်ႉယဝ်ႉႁႄႉၼႆၼေႃႈ။ ႁႄႉလႄႈ ၶၢဝ်ႇငၢဝ်းဢၼ်ၼႆႉၵေႃႈ မၼ်းၵေႃႈပဵၼ်တွၼ်ႈသွၼ်ထႅင်ႈဝႃႈ မိူဝ်ႈတိုၵ်ႉမီးသၢႆၸႂ်ယူႇၼၼ်ႉ ၵိုင်ႇလီလႆႈႁၵ်ႉၵၼ် ယဝ်ႉၵေႃႈ မေႃလုမ်းလႃးတူၺ်းထိုင်ၵၼ် ယဝ်ႉၵေႃႈႁၼ်ၵႃႈၶၼ်ၵၼ်ႁႄႉၼႆၼၼ်ႉၼႃႇၼေႃႈ။ ပေႃးဝႃႈၽၢတ်ႇၵၼ်ၵႂႃႇယဝ်ႉ မိူၼ်ၸိူင်ႉဝႃႈလွင်ႈတၢင်းသဵင်ႈလူႉသဵင်ႈဢၼ်ဝႃႈၼႆႉ မၼ်းၸၢင်ႈပွၵ်ႈမႃးၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၵႂႃႇတႂ်ႈၵႂႃႇၼိူဝ်ဝႃႈ ၸိူင်ႉၼႆႁဵတ်းၼႆၶႃႈ။ မၢင်ၵေႃႉပိူၼ်ႈၵေႃႈဝႃႈ ၵေႃႉပဵၼ်ၽူဝ်ဢၼ်လူႉသဵင်ႈၵႂႃႇၼၼ်ႉ ပေႃးၶဝ်ႁူႉဝႃႈမေးၶဝ်ႁဵတ်းၼႆ ၶဝ်ၵေႃႈလႅပ်ႈတေဢမ်ႇႁၼ်လီၸွမ်းၼင်ႇၵဝ်ႇၼၼ်ႉၶႃႈၼႃႇၼေႃႈ။ ၶဝ်တႄႉၵေႃႈလႅပ်ႈတေၶႂ်ႈႁႂ်ႈမေးၶဝ်ၼႆႉ ယူႇၸွမ်းလုၵ်ႈ ၵျေႃႇၵျေႃႇမူၼ်ႈမူၼ်ႈ လုမ်းလႃးၵႂႃႇႁႄႉၼႆၼေႃႈ။ ၵူၺ်းၵႃႈဝႃႈ ၵေႃႉပဵၼ်မေးသမ်ႉ ဢမ်ႇႁူႉဝႃႈတေလႆႈႁဵတ်းႁိုဝ်ယဝ်ႉ ယုမ်ႇလႆႈယုမ်ႇၵျေႃႇ ႁႄႉၼႆၼေႃႈ ထိုင်တီႈပေႃးဝူၼ်ႉပွတ်းၵႂႃႇၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။